မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း KNU ဢွၵ်ႇလိၵ်ႈပိုၼ်ၽၢဝ်ႇ သပ်းၸႅင်ႈၵဵဝ်ႇလူၺ်ႈလွင်ႈဝႃႈ ဢမ်ႇလႆႈၵဵဝ်ႇၶွင်ႈၸွမ်းၸုမ်းၸႃႇၽႅၼ်ႇ ၸွမ်းၼင်ႇတီႈဢၼ်ထုၵ်ႇၺႃးၵၢဝ်ႇၼႄသႂ်ႇၼၼ်ႉ ဝႃႈၼႆဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 10 ပီ 2025 ၼႆႉ KNU လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၸွမ်းၼင်ႇၽူႈၶၢၼ်ပၢၵ်ႇၶွင်ႇသီႇသိုၵ်းမၢၼ်ႈလႄႈ သိုဝ်ႇၶၢဝ်ႇမၢင်သိုဝ်ႇ ဢၼ်လႆႈပိုၼ်ၽႄႈၵႂႃႇ ၵဵဝ်ႇၵပ်းလူၺ်ႈလွင်ႈဝႃႈ KNU ၼႆႉ မီးလွင်ႈၵဵဝ်ႇၶွင်ႈၸွမ်းၸုမ်းၸႃႇၽႅၼ်ႇ ဝႃႈပဵၼ်ၽူႈပၼ်ဢဵၼ်ပၼ်ႁႅင်း ၸွႆႈထႅမ်ၼႂ်းတွၼ်ႈၶွင်ၵၢၼ်ၶၢတ်ႈတီႈလိၼ် ပေႃးယဝ်ႉၵေႃႈ ၵဵပ်းၵႃႈႁၵ်ႉသႃ ၵႃႈဢဝ်ႁူမ်ႇလူမ်ႈ ဢၼ်ၵဵဝ်ႇလူၺ်ႈလွင်ႈႁူင်းၸႃႇၽႅၼ်ႇ ပိုၼ်ႉတီႈၸႃႇၽႅၼ်ႇ တီႈ KK ၽၢၵ်ႉ ဢၼ်မီးဝႆႉယူႇတီႈဝဵင်းမျႃႉဝတီႇ လႅၼ်လိၼ်ထႆး မျၢၼ်ႇမႃႇၼၼ်ႉၼႆ KNU ယွၼ်းလၢတ်ႈဝႃႈ ဢမ်ႇမီးလွင်ႈၵဵဝ်ႇၶွင်ႈဢီႈသင် တင်းၸုမ်းၸႃႇၽႅၼ်ႇ ဝႃႈၼႆၶႃႈဢေႃႈ။ တၢင်းၾၢႆႇ KNU ၼၼ်ႉၼႆ ယိုၼ်ယၼ်တႄႉတႄႉဝႃႈဝႃႈဝႃႈ လွင်ႈယွၵ်ႇလႅၼ်ၵၼ်တၢင်းဢွၼ်ႇလၢႆး KK ၽၢၵ်ႉၼၼ်ႉၼႆ ဢမ်ႇလႆႈၵဵဝ်ႇၶွင်ႈဢီႈသင်ၵၼ်တင်း KNU ႁဵတ်းၸိူင်ႉၼႆဢေႃႈ။ ၶဝ်ၼႆႉၵေႃႈ ပၢၵ်ႈပႅတ်ႈတင်းသဵင်ႈတင်းမူတ်း ၵဵဝ်ႇလူၺ်ႈလွင်ႈဢၼ်ၽူႈၶၢၼ်ပၢၵ်ႇၶွင်ႇသီႇသိုၵ်းမၢၼ်ႈ ႁူမ်ႈပႃးတင်းသိုဝ်ႇဢၼ်လႆႈပိုၼ်ၽႄႈၵႂႃႇၸိူဝ်းၼၼ်ႉၼႆၶႃႈ။ ၶဝ်ၼႆႉၵေႃႈ လၢတ်ႈဝႃႈ လွင်ႈပိုၼ်ၽႄႈပိုၼ်ၽၢဝ်ႇၵႂႃႇၸိူင်ႉၼင်ႇၼႆၼႆႉ မိူၼ်တင်ႈၸႂ်ၶႂ်ႈပိုၼ်ၽႄႈၶေႃႈမုၼ်းဢၼ်တူႉ ႁႄႉၵေႃႈ ႁႂ်ႈတိူဝ်ႉၶိုၵ်ႉသရေႇၼႃႈတႃဝႃႈ သင်ဝႃႈႁဵတ်းၸိူင်ႉၼင်ႇၼႆၵူၺ်း ႁဵတ်းၸိူင်ႉၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ ၶဝ်ၼႆႉၵေႃႈ ပိုၼ်ၽႄႈဝႃႈ ဢမ်ႇလႆႈၵဵဝ်ႇၶွင်ႈဢီႈသင်ၵၼ် တင်းၸုမ်းယွၵ်ႇလႅၼ်ၶဝ် ဝႃႈႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုၼ်မႃးတီႈႁွင်ႈၵၢၼ်ၶၢဝ်ႇမတိၶျူၼ်း ဢွၵ်ႇဝႆႉၼႆၶႃႈၼေႃႈ။ ဢၼ်ပီႈပီႈၼွင်ႉၼွင်ႉႁဝ်းၶႃႈ လႆႈႁၼ်ယူႇၽွင်းယၢမ်းလဵဝ်ၼႆႉၵေႃႈ ပဵၼ်လိၵ်ႈပိုၼ်ၽၢဝ်ႇၶွင် KNU ၼႆၶႃႈၼေႃႈ။ ၵေႃႈဢွၵ်ႇမႃးမိူဝ်ႈဝႃးၼႆႉၼႆၶႃႈ ဝၼ်းထီႉ 26 လိူၼ်ထူၼ်ႈ 10 ပီ 2025 ၼႆၶႃႈၼေႃႈ။ သင်ဝႃႈပီႈပီႈၼွင်ႉၼွင်ႉႁဝ်းၶႃႈ ၶႂ်ႈထွမ်ႇထႅင်ႈလွင်ႈတၢင်း ႁူဝ်ယွႆႈယႅမ်ႉမၼ်းၼႆၵေႃႈ ၶဝ်ႈဢၢၼ်ႇလႆႈထႅင်ႈယူႇၼႆၶႃႈၼေႃႈ။ ၵေႃႈတေမီးယူႇသီႇၶေႃႈ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၼႆႈႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းငဝ်းလၢႆးတၢင်းပွတ်းတွၼ်ႈလႅၼ်လိၼ်ဢိတ်းၼိုင်ႈၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႂ်းပိုၼ်ႉတီႈဢၼ်ၸႃႇၽႅၼ်ႇ KK ၽၢၵ်ႉၼၼ်ႉၶႃႈၼေႃႈ။ ၶဝ်ၺႃးပွႆႇမၢၵ်ႇလၢႆပွၵ်ႈလၢႆၵမ်းၼႆ ၸွင်ႇမၼ်းတိူဝ်ႉၶိုၵ်ႉႁႃႉႁႄႉၼႆၼေႃႈ။ ၵေႃႈမီးၶၢဝ်ႇငၢဝ်းၶိုပ်ႈၼႃႈဢွၵ်ႇမႃးၼႆၶႃႈဢေႃႈ။ တၢင်းၾၢႆႇလႅၼ်လိၼ်ၶႃႈ တီႈၸႄႈတွၼ်ႈတၢၵ်ႇၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ဝၢႆးလင်သေ မီးလွင်ႈၽူင်ႉတႅၵ်ႇမၢၵ်ႇတႅၵ်ႇ တၢင်းၾင်ႇမိူင်းႁူမ်ႈတုမ်မျၢၼ်ႇမႃႇၼႆၶႃႈၼေႃႈ။ ၵေႃႈဢမ်ႇမီးပီႈၼွင်ႉၵူၼ်းထႆးလႆႈႁပ်ႉမၢတ်ႇၸဵပ်း ဢမ်ႇၼၼ်ၵေႃႈ လူႉသဵင်ႈသၢႆၸႂ်ၼႆၶႃႈဢေႃႈ။ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပၵ်းတႃပႂ်ႉတူၺ်းၼင်ႇၶိုတ်းၶိုတ်းၸမ်ၸမ်ၼႆၶႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 10 ပီ 2025 ၼၼ်ႉ ယူႇတီႈၾၢႆႇလႅၼ်လိၼ်တီႈၸႄႈတွၼ်ႈတၢၵ်ႇၶႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇ ငဝ်းလၢႆးဢၼ်ပဵၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉၼၼ်ႉၶႃႈၼေႃႈ။ ၶေႃႈထီႉၼိုင်ႈၶႃႈ ငဝ်းလၢႆးပိုၼ်ႉတီႈလႅၼ်လိၼ် မိူဝ်ႈဝၼ်းထီႉ 25 လိူၼ်ထူၼ်ႈ 10 ပီ 2025 တင်ႈတႄႇၶၢဝ်းယၢမ်း 6 မူင်းၵၢင်ၶမ်ႈ တေႃႇပေႃးထိုင်ဝၼ်းထီႉ 26 ၶၢဝ်းယၢမ်းၵၢင်ၶမ်ႈ 6 မူင်းၼၼ်ႉၼႆၼေႃႈ။ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇမျၢၼ်ႇမႃႇ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ် ႁူမ်ႈပႃးတင်းၸုမ်း BGF ၶႃႈၼေႃႈ ၵေႃႈလႆႈမီးလွင်ႈဝၢင်းမၢၵ်ႇပွႆႇမၢၵ်ႇ ၼႂ်းပိုၼ်ႉတီႈၶူင်းၵၢၼ် KK ၽၢၵ်ႉ ဝၢၼ်ႈဢိင်းၸီးမဵင်းၼႆၼေႃႈ ဢၼ်မီးဝႆႉယူႇတီႈဝဵင်းမျႃႉဝတီႇ ၸႄႈတွၼ်ႈမျႃႉဝတီႇၼၼ်ႉၼႆၶႃႈ။ ဢိင်ၼိူဝ်လွင်ႈၼၼ်ႉသေၵေႃႈၼႆ မၼ်းၵေႃႈ ႁဵတ်းႁႂ်ႈၼႂ်းပိုၼ်ႉတီႈ ဢၼ်ၾင်ႇမိူင်းထႆးၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈယူႇၽွင်ႈၼႆၶႃႈဢေႃႈ။ ၵူၺ်းၵႃႈဝႃႈ ဢမ်ႇတိူဝ်ႉၵူၼ်းၶႃႈ ဢမ်ႇမီးၵူၼ်းလႆႈႁပ်ႉမၢတ်ႇၸဵပ်း ဢမ်ႇၼၼ်ၵေႃႈ လူႉသဵင်ႈသၢႆၸႂ်ၼႆၶႃႈဢေႃႈ။ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈၵူတ်ႇထတ်းၼႂ်းပိုၼ်ႉတီႈသေ ပေႃးယဝ်ႉၵေႃႈ ပၼ်တၢင်းၸွႆႈထႅမ်ပၼ်ၵူၼ်းဝၢၼ်ႈၵူၼ်းမိူင်းယူႇသေလႄႈ ပၵ်းတႃပႂ်ႉတူၺ်းၼင်ႇၶိုတ်းၶိုတ်းၸမ်ၸမ် ဝႃႈၼႆၶႃႈ။ မႃးထႅင်ႈတွၼ်ႈၼိုင်ႈၼႆၶႃႈၼေႃႈ မိူဝ်ႈလဵဝ်ၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယင်းတိုၵ်ႉပၵ်းတႃပႂ်ႉတူၺ်းယူႇ ငဝ်းလၢႆးတၢင်းပွတ်းတွၼ်ႈလႅၼ်လိၼ်သေၵေႃႈ သင်ဝႃႈၵူၼ်းမိူင်းလူဝ်ႇတၢင်းၸွႆႈၵေႃႈ ပႂ်ႉၸွႆႈထႅမ်ဝႆႉယူႇႁဵတ်းၼႆၶႃႈဢေႃႈ။ မႃးထႅင်ႈတွၼ်ႈၼိုင်ႈၼႆၶႃႈၼေႃႈ တၢင်းၾၢႆႇပၢႆးယူႇလီ လႄႈ ၸိူဝ်းၼႆႉၵေႃႈ ပၵ်းတႃပႂ်ႉတူၺ်းလႄႈ မိူၼ်ၼင်ႇဝႃႈ ၽွမ်ႉတူဝ်တၼ်းတီႈတေပႂ်ႉၸွႆႈထႅမ်သင် ၸိူဝ်းၼင်ႇဝႃႈ ပဵၼ်သင်ဝႃႈ လူဝ်ႇတၢင်းၸွႆႈဝႃႈ သင်ဝႃႈၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆႉၵေႃႈ ႁဵတ်းၽိုၼ်လိၵ်ႈၶႃႈၼေႃႈ ၽၢၼ်ႇတၢင်းၶဝ်ႁွင်ႉဝႃႈ TBC ၼႆၶႃႈဢေႃႈ ႁႂ်ႈတၢင်းၾင်ႇမိူင်းႁူမ်ႈတုမ်မျၢၼ်ႇမႃႇၼၼ်ႉ ပေႃးဝႃႈတေႁဵတ်းတေသၢင်ႈသင်ၼႆၵေႃႈ ႁႂ်ႈၾၢင်ႉသတိၼေႃႈ ႁႂ်ႈလႆႈၾၢင်ႉသတိ ယႃႇပေႁႂ်ႈမၼ်းမီးၽွၼ်းတုမ်ႉယွၼ်ႈမႃးထိုင်တၢင်းၾင်ႇမိူင်းထႆး ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ လွင်ႈတၢင်းၵေႃႈ ပဵၼ်ဝႆႉႁဵတ်းၼႆၼႆၼေႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ The Reporters ဢွၵ်ႇဝႆႉ ဝႃႈၼႆၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ဢၼ်တၢင်းၶွင်ႇသီႇသိုၵ်းမၢၼ်ႈၶဝ်ၼႆႉ လၢႆလၢႆၵေႃႉၵေႃႈ ႁၼ်ထိုင်ဝႃႈ ဢူဝ်း ၵျၢမ်းၵျႃႉၼေႃႈ ပိူၼ်ႈႁၢႆၵျၢမ်းၵျႃႉၼေႃႈၼႆ ပိူၼ်ႈၵေႃႈပၼ်တၢင်းႁၼ်ထိုင် ႁဵတ်းၸိူင်ႉၼႆၶႃႈၼႃႇ။ ပီႈၼွင်ႉၶႃႈ မၢင်ၵေႃႉၵေႃႈ မီးၵႂၢမ်းထၢမ်ဝႃႈ မိူၼ်ၼင်ႇဢၼ်တီႈဢဝ်ၵျၢမ်းၵျၢမ်းလႄႈ ဢဝ်လွႆးလွႆးၼႆႉ ႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ။ ၶႃႈႁဝ်းၸၢႆးမွၵ်ႇႁွမ်တႄႉၵေႃႈ ဢမ်ႇႁူႉတေလႆႈပၼ်တၢင်းႁၼ်ထိုင်ၸိူင်ႉႁိုဝ် ၵူၺ်းၼႃႇဝႃႈ ၶႃႈတႄႉ ၶႂ်ႈယွၼ်းပၼ်တၢင်းႁၼ်ထိုင်ဝႃႈ လွင်ႈႁၢဝ်ႈႁႅင်းၼႆႉ မၼ်းၵေႃႈဢမ်ႇၸႂ်ႈတၢင်းဢွၵ်ႇၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ ပီႈၼွင်ႉၶႃႈၵေႃႈ လဵပ်ႈႁဵၼ်းတူၺ်းၶႃႈၼေႃႈဝႃႈ ၶၢဝ်းတၢင်းလၢႆသိပ်းပီၶႃႈၼေႃႈ တေႃႇထိုင်မိူဝ်ႈလဵဝ်ၼႆႉ ၵေႃႈယင်းတိုၵ်ႉမီးပၢင်တိုၵ်းယူႇ ၸွင်ႇမႅၼ်ႈၶႃႈႁိုဝ်။ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်း မိူင်းၼႂ်းဢႃႇသီႇယၼ်ႇၼႆႉၶႃႈၼႃႇ ဢႃႇသီႇယၼ်ႇၼႆႉ လၢႆလၢႆတီႈ ဢမ်ႇမီးယဝ်ႉၶႃႈၼေႃႈ ပၢင်တိုၵ်း တီႈ ပေႃးဝႃႈမႃးလဵပ်ႈႁဵၼ်းတူၺ်းပိုၼ်းၼႆႉ မၢင်မိူင်းမိူင်း ပိူၼ်ႈၵေႃႈယင်းမီးပၢင်တိုၵ်းယူႇၶႃႈၼေႃႈ။ မိူၼ်ၸိူင်ႉၼင်ႇဝႅတ်ႉၼၢမ်းၼႆႉ ၼႂ်းမိူဝ်ႈလဵဝ်ၼႆႉ ပိူၼ်ႈမီးပၢင်တိုၵ်းယဝ်ႉၼႆၶႃႈၼေႃႈ။ ဝၢၼ်ႈမိူင်းၵေႃႈၵတ်းယဵၼ် ၶိုၼ်ႈယႂ်ႇမႂ်ႇသုင်ၼႃႇယဝ်ႉၼႆၶႃႈၼေႃႈ။ တီႈမိူင်းဢိၼ်ႇတူဝ်ႇၼီးသျႃးၵေႃႈမိူၼ်ၵၼ်ၼႆၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ မီးယူႇဝႃႈၼႆသေတႃႉ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ဢမ်ႇမီးယဝ်ႉၼႆၶႃႈ ပၢင်တိုၵ်းၶႃႈၼႃႇ။ တီႈလႂ်တီႈလႂ်ၵေႃႈ မၼ်းမီးယဝ်ႉၼႆၶႃႈၼေႃႈ ပၢင်တိုၵ်းတီႈၼႂ်းဢႃႇသီႇယၼ်ႇၼႆႉၶႃႈၼႃႇ။ ၵိုတ်းမိူင်းႁူမ်ႈတုမ်မျၢၼ်ႇမႃႇၵူၺ်းယဝ်ႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ လွင်ႈသင်သေဢမ်ႇဝႃႈၶႃႈၼေႃႈ ပေႃးဝႃႈလူတ်းယွမ်းလႆႈ လွင်ႈႁၢဝ်ႈၵျၢမ်းဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉ ၼႆႉ မၼ်းၵေႃႈပဵၼ်လွင်ႈၵတ်းယဵၼ် မၼ်းၵေႃႈလီတွၼ်ႈတႃႇၵူၼ်းမိူင်း ႁဵတ်းၼႆၼႃႇၼေႃႈ။ ဢမ်ႇဝႃႈတေပဵၼ်လွင်ႈသင်လႄႈ ပၢႆးႁၢင်ႈၵေႃႈယဝ်ႉ ႁဵတ်းၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ လႆႈငိၼ်းၽူႈႁူႉၶဝ်လၢႆလၢႆၵေႃႉ ပိူၼ်ႈၵေႃႈထတ်းသၢင်ႁဵတ်းၸိူင်ႉၼႆၼႆၶႃႈၼေႃႈ။ ဢိင်ၼိူဝ်ပီႈၼွင်ႉၶႃႈၶဝ် လၢႆလၢႆၵေႃႉ ပၼ်တၢင်းႁၼ်ထိုင်ႁေၵေႃႈ မီးၵႂၢမ်းထၢမ်ႁေၵေႃႈ ၼၼ်ႉၼႃႇၼေႃႈ။ ၶႃႈတႄႉၵေႃႈ ၶႂ်ႈယွၼ်းလၢတ်ႈဝႃႈ ပိုၼ်ႉတီႈလႄႈ သေဢမ်ႇဝႃႈၶႃႈၼေႃႈ ပေႃးဝႃႈၸႂ်ႉလၢႆးၵျၢမ်းၼႃႇၼႆၵေႃႈ ယႃႇပေတူၺ်းၵႆ ၵေႃႈတူၺ်းဢဝ်ၼႃႇၶႃႈ တူၺ်းဢဝ်လွင်ႈၼႂ်းမိူင်းၼၼ်ႉယဝ်ႉၼႆၶႃႈဢေႃႈ။ ၼႂ်းတွၼ်ႈၼႆႉၼႆႉၶႃႈၼႃႇ ၶႃႈႁဝ်းၼႆႉၵေႃႈ ၶႂ်ႈယွၼ်းလၢတ်ႈဢိတ်းၼိုင်ႈၼေႃႈ။ မိူဝ်ႈလဵဝ်ၼႆႉ ၵမ်းလဵဝ်ၶႃႈ မိူဝ်ႈၵႆႈၼႆႉၶႃႈ ၵေႃႈလႆႈႁၼ်ၵူၼ်းၵေႃႉၼိုင်ႈ ၶဝ်လႆႈတၢင်ႇၶလိပ်ႉဝီႇတီႇဢူဝ်ႇမႃးၶႃႈ။ ၶဝ်လၢတ်ႈဝႃႈ ပဵၼ်ပိူင်ပဵၼ် ဝၼ်းထီႉ 25 လိူၼ်ထူၼ်ႈ 10 ၼႆႉၶႃႈဝႃႈ ၶဝ်လႆႈငိၼ်းသဵင်ၵွင်သဵင်မွင်းပၼ်းလူင်ဝႆႉ ႁဵတ်းၸိူင်ႉၼႆဢေႃႈ။ ၶဝ်လၢတ်ႈဝႃႈ ပဵၼ်တီႈၵဵင်းမႆႇၼႆႉၶႃႈဝႃႈ သေၵေႃႈ ပဵၼ်ပွႆးၶိုၼ်ႈႁိူၼ်းမႂ်ႇၼႆႉၶႃႈဝႃႈ ႁႆႇၵွင်ႁႆႇမွင်းၼႆႉ သမ်ႉပေႃးပၼ်းလူင်ဝႆႉဢႃႈ လွင်ႈႁဵတ်းၸိူင်ႉၼႆၼႆႉ ႁဵတ်းလႆႈယူႇႁႃႉၼႆၶႃႈဝႃႈ။ ပေႃးယဝ်ႉၵေႃႈ ၵိုင်ႇလီႁဵတ်းယူႇႁႃႉၼႆ ဢၼ်ၼႆႉၵေႃႈ လႆႈႁၼ် ၼႂ်းတၢင်းႁၼ်ထိုင်တႄႉၵေႃႈ ပိူၼ်ႈၵေႃႈဢွၼ်ၵၼ်မႃးပၼ်တၢင်းႁၼ်ထိုင် တင်းၼမ်တင်းလၢႆၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ မႆႈဢူၵ်းမႆႈၸႂ်ၶႃႈၼေႃႈ။ ၵမ်းမႃး တေပႃၼဝ်ႈတူဝ်ၼိုင်ႈ တေပႃးၵၼ်ၼဝ်ႈတင်းသႃႇႁဵတ်းၼႆၼေႃႈ။ မိူဝ်ႈလဵဝ်ၼႆႉ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ တၢင်းၾၢႆႇလူင်ပွင်ၸိုင်ႈၶဝ်ၼႆႉ ပိူၼ်ႈၵေႃႈယွၼ်းတၢင်းႁူမ်ႈမိုဝ်းၶႃႈၼေႃႈ တႃႇၶၢဝ်းတၢင်း 30 ဝၼ်းၼႆႉ ႁႂ်ႈလႆႈၵိုတ်း ဢမ်ႇၼၼ်ၵေႃႈ ငိူင်ႉလွင်ႈၵျွတ်ႇ လွင်ႈမူၼ်ႈလွင်ႈသိူဝ်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ ပီႈၼွင်ႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။